ၶၢဝ်ႇလူင်ပွင်ၸိုင်ႈၶႄႇ ၶတ်းၸႂ်ဢိုတ်းၵျွင်းၽြႃးၶရိတ်ႉသျၢၼ်ႇ ၸိူဝ်းဢၼ်ဢမ်ႇၶဝ်ႈပိူင်ၸိူဝ်းၼၼ်ႉ ၼႂ်းမိူင်းၶႄႇၼႆႉတင်းၼမ်ၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၼပ်ႉယမ်ထိုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ၶႃႈပဵၼ်ဢၢႆႈၾၼ်းၶႃႈ။ လႆႈႁၼ်လၢႆးၶၢဝ်ႇ BBC ၶဝ်ဢွၵ်ႇဝႆႉမိူဝ်ႈသိုၼ်းၼၼ်ႉဝႃႈ တီႈမိူင်းၶႄႇၼႆႉၼႆႉ လူင်ပွင်ၸိုင်ႈၶႄႇ ၶတ်းၸႂ်ဢိုတ်းပႅတ်ႈ ၵျွင်းၽြႃးၶရိတ်ႉသျၢၼ်ႇ တင်းၼမ်တင်းလၢႆၼႆၶႃႈ။ ပေႃးမႃးတူၺ်းၼႆႉ တီႈၼႂ်းဝဵင်းၶျၢၼ်ႇတူႇၼႆႉၵႃႈၼေႃႈ ၸၢဝ်းၶရိတ်ႉသျၢၼ်ႇ ဢၼ်ၵႂႃႇၵျွင်းၽြႃး ဢၼ်ဢမ်ႇၶဝ်ႈပိူင်ၼႆၶႃႈၼေႃႈ ၶဝ်ဝႃႈ underground church ၼႆၶႃႈၼေႃႈ ပဵၼ်ၵျွင်းၽြႃးၶရိတ်ႉသျၢၼ်ႇ ဢၼ်ဢမ်ႇလႆႈၶၢမ်ႇတၢင်းလူင်ပွင်ၸိုင်ႈမိူင်းၶႄႇ မၵ်းမၼ်ႈဝႆႉၼၼ်ႉၶႃႈၼေႃႈ လႆႈၶၢမ်ႇတၢင်းတမ်းရူတ်ႇ တီႉၺွပ်းၵႂႃႇၵဝ်ႈၵေႃႉၼႆၶႃႈၼေႃႈ။ တမ်းရူတ်ႇၶိုၼ်းပွႆႇမႃးၶိုၼ်းႁႃႈၵေႃႉၼႆၶႃႈ။ ယဝ်ႉၵေႃႈၼႆႉ တီႈဝဵင်းဝႅၼ်ႇၸူး ဢၼ်ဝႃႈၼၼ်ႉၵေႃႈၼႆႉ ၵျွင်းၽြႃးဢၼ်မီးၸိုဝ်ႈဝႃႈ ယႃႉယႅင်ႇ ဢၼ်ဝႃႈၼၼ်ႉၵေႃႈၼႆႉ လႆႈၶၢမ်ႇတၢင်းလူင်ပွင်ၸိုင်ႈၶႄႇမႃး ဢဝ်ၵႃးသေ လူတ်ႉၵႃးယႂ်ႇသေၵေႃႈ မႃးယႃႉလူႉလႅဝ်ၵႂႃႇၼႆၶႃႈ။ မိူင်းၶႄႇတႄႉၵေႃႈ တိုၼ်းၵုမ်းၵမ်ပၢႆးၵိူဝ်းယမ်ၸိူဝ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ လူင်ပွင်ၸိုင်ႈၶႄႇ တိုၼ်းပၼ်ႁႅင်း ယႃႇပေႁႂ်ႈမီးလွင်ႈၵိူဝ်းယမ်ၼၼ်ႉၶႃႈၼေႃႈ ယႃႇပေႁႂ်ႈၵိူဝ်းယမ်ဢီႈသင်ၼၼ်ႉၶႃႈ။ ယဝ်ႉ ပေႃးမႃးတူၺ်းၶေႃႈပိုၼ်ၽၢဝ်ႇၶႄႇ မိူဝ်ႈ 2018 ၼၼ်ႉၸိုင်ၼႆႉ လႆႈလၢတ်ႈဝႃႈ မိူင်းၶႄႇၼႆႉ မီးၵူၼ်းၸိူဝ်းၵိူဝ်းယမ်ၶရိတ်ႉသျၢၼ်ႇၼႆႉၼႆႉ 44 လၢၼ်ႉၼႆၶႃႈ။ ၼႂ်းၼၼ်ႉ ၸွင်ႇပႃးဢၼ်ပဵၼ်ၵူၼ်းဢၼ်ၵႂႃႇၵျွင်းၽြႃးၸိူဝ်းဢၼ်ဢမ်ႇၶဝ်ႈပိူင်ၸိူဝ်းၼႆႉတႄႉ ဢမ်ႇႁူႉၼႆၶႃႈၼေႃႈ။ ၼႂ်းၶၢဝ်ႇလၢတ်ႈဝႃႈ တီႈဝဵင်းဝႅၼ်ႇၸူးၼႆႉၼႆႉ မီးႁူဝ်ၼပ်ႉၵူၼ်းၵိူဝ်းယမ်ၸၢဝ်းၶရိတ်ႉသျၢၼ်ႇၼႆႉ ၼမ်တီႈသုတ်းၼႂ်းမိူင်းၶႄႇၼႆၶႃႈ။ ၾၢႆႇလူင်ပွင်ၸိုင်ႈၶႄႇၶဝ်တႄႉၵေႃႈ ပႆႇမီးလွင်ႈမႃးတွပ်ႇၶိုၼ်းသင်။ ၵူၺ်းၵႃႈဝႃႈ ၵူၼ်းၼႂ်းၸုမ်း China Aid ဢၼ်ဝႃႈၼၼ်ႉၼႆႉၵေႃႈ မီးၸိုဝ်ႈဝႃႈ Bob Fu ၼႆႉ မၼ်းၸၢႆးတႄႉၵေႃႈ မႃးတွပ်ႇဝႃႈ ဢၼ်လူင်ပွင်ၸိုင်ႈလႆႈဢိုတ်းပႅတ်ႈ church ဢမ်ႇၼၼ်ၵေႃႈ ၵျွင်းၽြႃးၸၢဝ်းၶရိတ်ႉသျၢၼ်ႇၶဝ်ၼႆႉၼႆႉ မၼ်းၸႂ်ႈဝႃႈ လႃႈလီႈႁဵတ်းၵႂႃႇၼႆၶႃႈၼေႃႈ။ မၼ်းၸၢႆးလၢတ်ႈဝႃႈ ၵွပ်ႈပိူဝ်ႈၵျွင်းၽြႃးၶရိတ်ႉသျၢၼ်ႇၸိူဝ်းၼႆႉၼႆႉ ပႆသဵၼ်ႈတၢင်း ဢၼ်ဢမ်ႇမိူၼ်ၵၼ်တင်းသဵၼ်ႈတၢင်းပၢႆးဝူၼ်ႉမိူင်းၶႄႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ လႆႈယႃႉလူႉလႅဝ်ၼႆၶႃႈၼေႃႈ။ ႁူၼ်လင်ၶိုၼ်း ပေႃးမႃးတူၺ်းမိူဝ်ႈပီၵၢႆ လိူၼ်တီႇသႅမ်ႇပႃႇၼႆႉ လိူၼ်တီႇသႅမ်ႇပႃႇၵေႃႈ ပဵၼ်မိူဝ်ႈလိူၼ်ပူၼ်ႉမႃးၼႆႉၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႄႇၺွပ်းၵူၼ်းမွၵ်ႈ 100 ၼႆၶႃႈၼေႃႈ တီႈၵျွင်းၽြႃးယႃႉယဵင်ႇၼႆႉၵူၺ်းၶႃႈ။ မိူဝ်ႈၼၼ်ႉတႄႉ လူင်ပွင်ၸိုင်ႈလႆႈလမ်းၺွပ်းၶဝ်ၼႆႉၼႆႉ 5 ဝၼ်းၼႆၶႃႈၼေႃႈ။ တေႃႇထိုင်တေႃႈလဵဝ်ၼႆႉ ၵူၼ်းၸိူဝ်းၼၼ်ႉ 24 ၵေႃႉ ယင်းပႆႇလႆႈဢွၵ်ႇၶွၵ်ႈမႃးၵွၼ်ႇၼႆၶႃႈ။ ႁူၼ်ထႅင်ႈၶိုၼ်းၵေႃႈ မိူဝ်ႈလိူၼ်ထူၼ်ႈ 10 ပီ 2025 ၼၼ်ႉၵူၺ်းၼႆႉ ႁူဝ်ၼႃႈပၢႆးၵိူဝ်းယမ်ၶရိတ်ႉသျၢၼ်ႇ 30 ၵေႃႉ လႆႈၶၢမ်ႇတၢင်းတီႉၺွပ်းၵႂႃႇၼႆၶႃႈ။ ႁူဝ်ၼႃႈၸိူဝ်းၼၼ်ႉတႄႉၵေႃႈၼႆႉ ပဵၼ်တီႈၵျွင်းၽြႃး ဢၼ်မီးၸိုဝ်ႈဝႃႈ ၸွၼ်ႇၼႆၶႃႈၼေႃႈ။ ၶႃႈတေဢွၵ်ႇသဵင်ၽိတ်းႁိုဝ်ၵေႃႈဢမ်ႇႁူႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ၵျွင်းၽြႃးၼႆႉတႄႉၵေႃႈ ပဵၼ်ဢၼ်ယႂ်ႇတီႈသုတ်းဢၼ်ၼိုင်ႈ ၼႂ်းမိူင်းၶႄႇၼႆၶႃႈ။ ယဝ်ႉၵေႃႈ ၵျွင်းၽြႃးဢၼ်ၼႆႉတႄႉၵေႃႈ လႆႈၶၢမ်ႇတၢင်းလူင်ပွင်ၸိုင်ႈၶႄႇ မၵ်းမၼ်ႈဝႆႉၼႆၶႃႈ။ ၶိုၼ်းမႃးတူၺ်းၶိုၼ်း မိူဝ်ႈ 2018 ၼၼ်ႉၼႆၵေႃႈၼႆႉ လူင်ပွင်ၸိုင်ႈၶႄႇၵေႃႈ ၺွပ်းၵူၼ်းၸိူဝ်းၵိူဝ်းယမ်ၶရိတ်ႉသျၢၼ်ႇ ဢမ်ႇယွမ်း 100 ၵေႃႉၼႆၶႃႈၼေႃႈ။ ပွၵ်ႈၼၼ်ႉတႄႉၵေႃႈ ပဵၼ်ဢၼ်လူင်ပွင်ၸိုင်ႈမိူင်းၶႄႇ ၺွပ်းၸၢဝ်းၵိူဝ်းယမ်ၶရိတ်ႉသျၢၼ်ႇ ၼႂ်းမိူင်းၶႄႇၼႆႉ ၼမ်တီႈသုတ်းၼႆၶႃႈ။ ဝၢႆးသေလူင်ပွင်ၸိုင်ႈ ဢိုတ်းပႅတ်ႈၵျွင်းၽြႃးၸိူဝ်းၼၼ်ႉယဝ်ႉသေယဝ်ႉၼႆႉ ၵူၼ်းၸိူဝ်းၵိူဝ်းယမ်ၽႃႇသႃႇၶရိတ်ႉသျၢၼ်ႇၼႆႉၼႆႉ ၶဝ်ၵေႃႈလႆႈၶိုၼ်းယွၼ်းသူး ၼႂ်းဢွၼ်ႇလၢႆးဢဝ်ၵူၺ်းၼႆ ဝႃႈၸိူင်ႉၼင်ႇၼၼ်ၶႃႈၼေႃႈ။ ၶၢဝ်ႇလၢတ်ႈဝႃႈ ဝၢႆးသေၸွမ်ၸိုင်ႈမိူင်းၶႄႇ သီႇၸိၼ်ႉၽိင်ႇၼႆႉ ၶိုၼ်ႈမႃးယဝ်ႉသေၼႆႉ မၼ်းတိူဝ်းၶတ်းၸႂ်ႁဵတ်းၵၢၼ်ၵုမ်းၵမ် ၼိူဝ်ပၢႆးၵိူဝ်းယမ် ၼႂ်းမိူင်းၶႄႇၼႆၶႃႈၼေႃႈ။ ပေႃးမႃးတူၺ်း မိူဝ်ႈပီ 2025 ပူၼ်ႉမႃးၼႆႉၼႆႉ လူင်ပွင်ၸိုင်ႈ သီႇၸိၼ်ႉၽိင်ႇၶဝ်ၼႆႉၼႆႉ ႁႄႉႁၢမ်ႈလွင်ႈၵၢၼ်တူင်ႉၼိုင်ပၢႆးၵိူဝ်းယမ် ၼိူဝ်ဢွၼ်ႇလၢႆးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဵတ်းလၢႆႉၾ်ၵေႃႈ ယွၼ်းသူးၸိူဝ်းၼႆႉလႄႈသင်ၼႆ ၸိူဝ်းၼႆႉၼႆႉ လူင်ပွင်ၸိုင်ႈမိူင်းၶႄႇၶဝ် ဢမ်ႇပၼ်ႁဵတ်းၼႆၶႃႈၼေႃႈ။ ၶၢဝ်ႇတႄႉၵေႃႈ မီးဝႆႉၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ် လူဝ်ႇႁၼ်ထိုင်ၸိူင်ႉႁိုဝ်ၶႃႈ လွင်ႈဢၼ်ဝႃႈ ၵိုင်ႇလီလႆႈမီးလွင်ႈပၢႆးၵိူဝ်းယမ် လွတ်ႈလွတ်ႈလႅဝ်းလႅဝ်းႁိုဝ် ဢမ်ႇၼၼ်ၵေႃႈ ၵိုင်ႇလီလႆႈႁႄႉႁၢမ်ႈပၢႆးၵိူဝ်းယမ်ၸိူဝ်းၼႆႉႁိုဝ်ၼႆ ပီႈၼွင်ႉၶဝ်ၵေႃႈ ဢုပ်ႇၸွမ်းမႃးလႆႈၼႆၶႃႈၼေႃႈ။ ႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးၶႃႈ တင်းသဵင်ႈလႄႈသင် ယိၼ်းၸူမ်းၶွပ်ႈၸႂ်ပႃး ၸဝ်ႈၶွင်ငဝ်းတိုၼ်းၶၢဝ်ႇငၢဝ်း ၶႅပ်းႁၢင်ႈဝီႇတီႇဢူဝ်ႇ တင်းသဵင်ႈယူႇၶႃႈဢေႃႈ။ ႁဝ်းၶႃႈ ၵွႆႈၶိုၼ်းထူပ်းၵၼ်ထႅင်ႈ ၼႂ်းဝၼ်းတေမႃးၼႆၶႃႈ။ မႂ်ႇသုင်ၶႃႈ။